ၸူဝ်ႇဢမ်ႇလီ ၸႂ်ႉဝၼ်းယၢမ်းလီၵႄႈလိတ်ႈ၊ ၸူဝ်ႇတိုၵ်ႉလီ ၸႂ်ႉဝၼ်းလီၵမ်ႉထႅမ်ႁႂ်ႈသုတ်း။ ထွမ်ႇတၢင်းၼႆႉၶႃႈ။ ပဵၼ်လွင်ႈသိူင်ႇသိမ်းပေႇၵႅမ်း တီႈဢႃႇၸၢၼ်ႇသြႃႇဢဝ်မႃး ၸႂ်ႉၸွႆႈထႅမ်ၵူၼ်းထမ်ႇမတႃႇ ႁႂ်ႈလႆႈမီးၸူဝ်ႇၸတႃႇၸၢတ်ႈပၢၼ် တီႈၼိူဝ်လိူဝ်ၸူဝ်ႇၸတႃႇၵဝ်ႇၶွင်ၵူၼ်းၵေႃႉၼၼ်ႉ။ ၵွပ်ႈၵၢၼ်တီႈတေႁႃဢွင်ႈတီႈႁွင်ႉၸုၺ်ႉၶိုၵ်ႉလီ တီႈမီးႁႅင်းထၢတ်ႈမင်းၵွၼ်းၸွႆႈၵမ်ႉ ႁႂ်ႈလၢႆႈၸူဝ်ႇ ပဵၼ်လွင်ႈယၢပ်ႇ တီႈတေႁႃလႆႈၶွင်ၵူၼ်းတင်းၼမ်။ လိူဝ်သေၺႃးၸိူဝ်းသထေး တီႈမီးသိၼ်သႄၵႅမ်တူဝ် ၸွႆႈသွၵ်ႈႁႃ ႁႃသိုဝ်ႉၵဵပ်းႁွမ်တွမ်ၸူးဢဝ်ဝႆႉမူတ်းသဵင်ႈ။ ဢႃႇၸၢၼ်ႇသြႃႇ သွၵ်ႈႁႃထူပ်းၺႃးလွင်ႈသိူင်ႇသိမ်း ၵၢၼ်ၸႂ်ႉႁႅင်းထၢတ်ႈၶွင်ၾႃႉၼႃႇႁႃႉ ပဵၼ်ဝၼ်းလီ တီႈမီးႁႅင်းထၢတ်ႈလီ မီးမင်ႇၵလႃႇ တႃႇမႃးသၢႆႈတႅၼ်း ၵၢၼ်လႆႈဢုပ်ႉပိူင်ႇ ႁွင်ႉၸုၺ်ႉဢွင်ႈတီႈမင်းၵွၼ်းလႆႈ ၸိုင်တေၸွႆႈထႅမ်ႁႂ်ႈၵူၼ်းတီႈတိုၵ်ႉမီးၸူဝ်ႇဢမ်ႇလီ လႆႈထူပ်းၺႃးသဵၼ်ႈတၢင်း ၵၢၼ်ၵႄႈလိတ်ႈပၼ်ႁႃ ထိုင်ပေႃးတီႈ လွတ်ႈၽၢၼ်ႇပူၼ်ႉၵႂႃႇလႆႈလီလီၶႃႈ။ တွၼ်ႈတႃႇၵူၼ်းတီႈတိုၵ်ႉမီးၸူဝ်ႇၸတႃႇလီယူႇ ၵေႃႈတေၸွႆႈထႅမ် ႁႂ်ႈလႆႈႁပ်ႉၽွၼ်းလီသုင်သုတ်း တေႃႇတီႈတေပဵၼ်ၵႂႃႇလႆႈ ၶွင်ၵူၼ်းၵေႃႉၼၼ်ႉၼၼ်ႉ။ လူၺ်ႈဝၼ်းယၢမ်းလီဢၼ်ဝႃႈၼႆႉၼႃႇ တေပဵၼ်ၵၢၼ်တိုတ်ႉၼွင်ႇၸွင်ႇၸၼ် ဢဝ်ႁႅင်းထၢတ်ႈတမ်ႈတီႈၶၢဝ်းယၢမ်းၼႃႇႁႃႉ ႁႂ်ႈသွတ်ႇႁပ်ႉတင်းႁႅင်းထၢတ်ႈၶွင်ဢွင်ႈတီႈလီ တႃႇမႃးၸွႆႈထႅမ်ၵူၼ်းၼႃႇႁႃႉ တႃႇၵေႃႉလႂ်ၵေႃႉၼၼ်ႉၼႆၶႃႈ။ ၵွပ်ႈၸူဝ်ႇၵေႃႉလႄႈတင်းၵေႃႉ ဢမ်ႇမိူၼ်ၵၼ်။ တေႃႇၽႃၽႅၼ်ၵိူတ်ႇဝၼ်းလိူၼ်ပီလဵဝ်ၵၼ် ယူႇၼႂ်းတွင်ႉမႄႈလဵဝ်ၵၼ်ၼႆႉ ယင်းဢမ်ႇဢွၵ်ႇၽွမ်ႉၵၼ်လႆႈ။ မီးၽႃၽႅၼ်တီႈလႂ်ၶႃႈ သွင်ၵေႃႉဢွၵ်ႇၽွမ်ႉၵၼ် လူဝ်ႇလႆႈဢဝ်ၵေႃႉဢွၵ်ႇတၢင်း ၵေႃႉဢွၵ်ႇတၢမ်းလင် ၸိူင်ႉၼၼ်ၼႃႇ။ ဢၢႆႈလၢႆႈ ဢၢႆႈပိူင်ႈၵၼ် 1 သႅၵ်ႉၵၢၼ်ႉ 1 မိၼိတ်ႉ 1 ၾုၼ်ၸုင်ႇၵူၺ်းၵေႃႈ မၼ်းပေႃး ၸူဝ်ႇၸတႃႇၶဝ်သွင်ၵေႃႉၼႆႉ ပေႃးပိူင်ႈၵၼ်ၵႂႃႇယဝ်ႉ ပိူင်ႈၵၼ်ၵႂႃႇ။ ၸႂ်ႈယူႇ ၶဝ်ၵိူတ်ႇဝၼ်းလိူၼ်ပီလဵဝ် ၶဝ် ၼႆႉၵေႃႈ မၼ်း ဝၼ်းလိူၼ်ပီလဵဝ်ၵၼ် လိူၼ်လဵဝ်ၵၼ် ဝၼ်းလဵဝ်ၵၼ် ၵွပ်ႈပိူဝ်ႈယူႇၼႂ်းပူႇမႄႈ ၵူၺ်းၵႃႈ မၼ်းဢဝ်ဢွၵ်ႇၽွမ်ႉၵၼ်လႆႈ။ ၵွပ်ႈၼၼ် ၶၢဝ်းယၢမ်းမၼ်းလၢႆႈၵၼ် ပိူင်ႈၵၼ်ဢိတ်းဢီႈၵေႃႈ ပဵၼ်ၸူဝ်ႇၵေႃႈ ၵႂႃႇၵေႃႉမဵဝ်းယဝ်ႉ။ တၢႆၵေႃႈ ၶဝ်တေဢမ်ႇတၢႆဝၼ်းလဵဝ်ၵၼ်၊ ၽူဝ်ၵေႃႈ ၵမ်ႇပႃႇၵီႇၵေႃႈ တေဢဝ်ၽူဝ်ၵေႃႉလဵဝ်ၵၼ်ၼေႃႈ။ ၸၢတ်ႈပၢၼ်ၶဝ်ၵေႃႈ တေၵႂႃႇၵေႃႉသဵၼ်ႈၵေႃႉတၢင်း။ ဢမ်ႇၸႂ်ႈဝႃႈ ၵိူတ်ႇဝၼ်းလိူၼ်ပီလဵဝ်ၵၼ် ပေႃးၸဵပ်းပဵၼ်ၵေႃႈ လူဝ်ႇပဵၼ်ဝၼ်းလဵဝ်ၵၼ်၊ ဢဝ်ၽူဝ်ၵေႃႉလဵဝ်ၵၼ်၊ မီးလုၵ်ႈၵေႃႈ လူဝ်ႇမီးလုၵ်ႈဝၼ်းလဵဝ်ၵၼ်၊ လုၵ်ႈယိင်းၵေႃႈ လူဝ်ႇလႆႈလုၵ်ႈယိင်းမိူၼ်ၵၼ်၊ လုၵ်ႈၸၢႆး လူဝ်ႇလႆႈလုၵ်ႈၸၢႆးမိူၼ်ၵၼ်၊ ပေႃးတၢႆ လူဝ်ႇတၢႆမိူၼ်ၵၼ်။ မီးတီႈလႂ်ၶႃႈ ယဝ်ႉပဵၼ်ၸိူင်ႉၼၼ်။ တေႃႇၽႃၽႄ ၵေႃႈယင်းၸူဝ်ႇၸတႃႇလၢႆႈၵၼ်ၼႆႉ ဢဝ်ဢွၵ်ႇမႃး ပိူင်ႈၶၢဝ်းယၢမ်းၵၼ် ဢိတ်းၵူၺ်း ဢိတ်းလဵဝ်ၵူၺ်း။ ၸိူင်ႉၼၼ်လႄႈ ၶႂ်ႈဝႃႈ ၸူဝ်ႇၵေႃႉတင်းၵေႃႉ ဢမ်ႇမိူၼ်ၵၼ်။ ၸိုင်တေလႆႈဝၼ်းယၢမ်းလီ ၽုၺ်ႇလၢပ်ႈ တီႈပႅၵ်ႇပိူင်ႈလႄႈ ဢမ်ႇမိူၼ်ၵၼ်ၵႂႃႇၸွမ်း။ ၸၢင်ႈတေလိူၵ်ႈၼမ်ႉတွၼ်းၽွၼ်းလီ တီႈၵၢင်ၸႂ်ႁဝ်း ၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် တီႈယိူင်းဢၢၼ်းဝႆႉၼၼ်ႉၼႆႉ မိူၼ်ၼင်ႇ ငိုၼ်း ၶမ်း တိုဝ်ႉတၢင်း ၼႃႈၵၢၼ် ပၢႆးမၢၵ်ႈမီး ၶၢႆၶၢႆႁိူၼ်း ၶၢႆၶၢႆတီႈလိၼ် ၼႃႇ ၶၢႆၶွင်ဢွၼ်ႊလၢႆႊ ၶၢႆၶိုၼ်ႈၸၼ်ႉၶိုၼ်ႈထၢၼ်ႈ သင်ႁဵတ်းၵၢၼ် ႁၢပ်ႇထၢမ်းၵၢၼ်ၶုၼ်ၵၢၼ်ဝၢၼ်ႈမိူင်း ၼေႃႈ ၵၢၼ်သိုၵ်းသႃ တၢင်းႁၵ်ႉလႄႈ ပၢႆးယူႇလီ ၸိူဝ်းၼႆႉ ႁူမ်ႈပႃးတင်း ဝၼ်းယၢမ်းလီ တႄႇငဝ်ႈ တႃႇတေႁဵတ်းၵၢၼ်ၵေႃႇသၢင်ႈ ၵၢၼ်လူင်းသဝ်ဢဵၵ်ႇ ႁႃဝၼ်းယၢမ်းလီ တႃႇႁၢင်ႈၶိူင်ႈႁိူၼ်း မႄးႁိူၼ်း ၶႂၢၵ်ႈႁိူၼ်း ၼေႃႈ ဝၼ်းယၢမ်းလီ တႃႇၶၢႆႉၶဝ်ႈလႄႈ ၶိုၼ်ႈႁိူၼ်းမႂ်ႇ တႃးသီႁိူၼ်း ဝႃႈၸွမ်းၼႆႉ ၶႂ်ႈပိၼ်ႇမႄး လႅၵ်ႈလၢႆႈလႄႈ ဝၼ်းယၢမ်းလီ တႃႇဢွၵ်ႇလူတ်ႉဢွၵ်ႇၵႃးမႂ်ႇ ၸွမ်းၼႆႉ ၸႃႉဝႃႈ ၼႃႇ။ ဢဝ်လႃႈ ဢႃႇၸၢၼ်ႇသြႃႇ လႆႈၽုၺ်ႇၸုမ်းသွၼ်ႁူင်းၸုၺ်ႉဝႆႉ ၼႃႇ ၵူႈၵေႃႉ လဵပ်ႈႁဵၼ်းလႆႈတႃႇသေႇ ႁႂ်ႈပေႃးလူင်ႉလႅၼ်ႇၵတ်ႉၶႅၼ်ႇ တီႈၼႂ်းၾဵတ်ႉပုၵ်ႉ လႄႈ ၼႂ်းဝီႇၶျႅတ်ႉၵေႃႈမီးၶႃႈ။ ပေႃးပဵၼ်ၼႂ်းၾဵတ်ႉပုၵ်ႉၵေႃႈ တေပဵၼ်ၸုမ်းပိၵ်ႉ ၵရုပ်ႉပိၵ်ႉ ၶဵၼ်ဝႆႉဝႃႈ သထေးပႅတ်ႇၼႃႈမိူင်း။ ပေႃးသင်ပဵၼ်ၼႂ်းဝီႇၶျႅတ်ႉၵေႃႈ တေပဵၼ် ၸုမ်းႁူင်းၸုၺ်ႉ ပေႃးၽႂ် ပႃးဝႃႇသၼႃႇသူၼ်ၸႂ်ၼႃႇ ၵပ်းသိုပ်ႇၶဝ်ႈမႃးလႆႈယူႇ။ တေမီးၵႃႈၵုင်ႇသြႃႇ ၵႃႈၼမ်ႉၸႂ်ဢိတ်းဢီႈ။ ယူႇတီႈဝၢၼ်ႈလႂ် ယူႇတီႈမိူင်းလႂ်ၵေႃႈ ၶဝ်ႈႁဵၼ်းလႆႈၵူႈတီႈယူႇၶႃႈဢေႃႈ။ ဢမ်ႇလူဝ်ႇမီးပိုၼ်ႉထၢၼ်မႃးၵေႃႈ ၶဝ်ႈႁဵၼ်းလႆႈၶႃႈဢေႃႈ ၼႃႇႁႃႉ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵၢပ်ႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။